မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶႄႇမွပ်ႈတၢင်းၸွႆႈထႅမ်ပၼ်တီႈၶႅမ်ႇပူဝ်းတီးယႃး။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၶူဝ်းၶွင်ဢၼ်လုၵ်ႉတီႈၼႂ်းမိူင်းၶႄႇၼၼ်ႉ ႁွတ်ႈထိုင်တီႈမိူင်းၶႅမ်ႇပူဝ်းတီးယႃးယဝ်ႉ။ ထႅင်ႈတွၼ်ႈၼိုင်ႈၶႃႈ ဢမေႇရိၵၢၼ်ႇလႆႈဢွၵ်ႇမႃးပၼ်တၢင်းႁၼ်ထိုင် လွင်ႈဢၼ်ထႆးလႄႈၶႅမ်ႇပူဝ်းတီးယႃး ပိုၼ်ၽၢဝ်ႇၵိုတ်းတိုၵ်းၵၼ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၶႄႇပိုၼ်ၽၢဝ်ႇမွပ်ႈတၢင်းၸွႆႈထႅမ်ပၼ်ၶႅမ်ႇပူဝ်းတီးယႃး။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼႆႉ လူင်ပွင်ၸိုင်ႈမိူင်းၶႄႇ ပိုၼ်ၽၢဝ်ႇမွပ်ႈလွင်ႈတၢင်းၸွႆႈထႅမ်ၾၢႆႇပၢႆးပိူင်ၵူၼ်းပၼ်ၶႅမ်ႇပူဝ်းတီးယႃး တၢၼ်ႇသၢင်ႈငိုၼ်း 20 လၢၼ်ႉယႂၼ်ႇ တေတူၵ်းငိုၼ်းထႆးယူႇ 88.6 လၢၼ်ႉဝၢတ်ႇၼႆၶႃႈဢေႃႈ။ ပိူဝ်ႈတႃႇၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈပၢႆႈၽေးဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ဝၢင်ႇဝိၼ်ႇပိၼ်း ၽွင်းတၢင်ၶႄႇ ဢၼ်မီးဝႆႉယူႇတီႈၼႂ်းမိူင်းၶႅမ်ႇပူဝ်းတီးယႃး လႆႈတႅမ်ႈတၢင်ႇတၢင်းသိုဝ်ႇတူင်ႇၵူၼ်းဝႃႈ လွင်ႈၸွႆႈထႅမ်ဢၼ်လုၵ်ႉမႃးတီႈၼႂ်းမိူင်းၶႄႇ ႁွပ်ႈႁႅၵ်ႈၼၼ်ႉ ႁွတ်ႈထိုင်မႃးယဝ်ႉၼႆၶႃႈ။ ၵေႃႈတေမီး ဢႃႇႁႃႇရတၢင်းၵိၼ် ဢၼ်ပဵၼ် ၽႃႈယၢင် မူဝ်းၵႃႇ တဵၼ်ႉၶႃႈၼေႃႈ ဢၼ်ဢဝ်မႃးႁဵတ်းသုမ်ႉႁဵတ်းသွင်း လႄႈ ၽႃႈႁူမ်ႇၶူဝ်းၼွၼ်း လႄႈၸိူဝ်းၼႆႉ ႁွတ်ႈထိုင်မႃးယဝ်ႉသေ ၵေႃႈတေဢဝ်သိုပ်ႇသူင်ႇပၼ် ၵူၼ်းပၢႆႈၽေးၶဝ်ၵႂႃႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ထႆးလႄႈတင်းၶႅမ်ႇပူဝ်းတီးယႃးၼႆႉၵေႃႈ လႆႈမီးလွင်ႈတူၵ်းလူင်းၵိုတ်းတိုၵ်းၵၼ် လူင်းလၢႆးမိုဝ်းၵႂႃႇ မိူဝ်ႈဝၼ်းသဝ်တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈ။ ႁဵဝ်းလႄႈၼႆ ပေႃးဝႃႈမႃးတူၺ်းဝူင်ႈၵၢင်တင်းသွင်ၸိုင်ႈမိူင်းၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ပၼ်ႁႃပတိၶၢတ်ႈ လွင်ႈပိုတ်းတိုၵ်းၵၼ်ၶိုၼ်း မိူဝ်ႈလၢႆလၢႆဝူင်ႈတီႈပူၼ်ႉမႃးၼၼ်ႉ တင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ ပၢၵ်ႇပၢႆ လႄႈ ၵူၼ်းဝၢၼ်ႈၵူၼ်းမိူင်း မွၵ်ႈ 500,000 ၵေႃႉၸိူဝ်းၼႆႉ တင်းသွင်ပႃႈသွင်ၾၢႆႇသွင်မိူင်း လႆႈဢွၼ်ၵၼ်ၽၢတ်ႇယၢၼ်ႁိူၼ်းယေးသေၵေႃႈ ပၢႆႈယူႇတီႈလွတ်ႈၽေး ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၵိုတ်းတိုၵ်းၼႂ်းပွၵ်ႈၵမ်းၼႆႉတႄႉၵေႃႈ မီးလွင်ႈပၵ်းတႃပႂ်ႉတူၺ်းငဝ်းလၢႆးယူႇ 72 ၸူဝ်ႈမူင်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ 72 ၸူဝ်ႈမူင်းယဝ်ႉလႄႈ ၵူႈၸိူဝ်ႉၵူႈလွင်ႈ မၼ်းၶႅမ်ႉလႅပ်ႈပဵၼ်ၵႂႃႇၸွမ်းၼင်ႇၶေႃႈတူၵ်းလူင်း ပေႃးဝႃႈၼႆၸိုင် ထႆးၼႆႉၵေႃႈတူၵ်းလူင်းဝႃႈ တေသူင်ႇပၼ်ၶိုၼ်း ၵေႃႉသိုၵ်းၵေႃႉႁၢၼ်ၶႅမ်ႇပူဝ်းတီးယႃး 18 ၵေႃႉ ပွၵ်ႈၶိုၼ်းမိူင်း ၸိူင်ႉၼႆၶႃႈဢေႃႈ။ ၵေႃႉသိုၵ်းၵေႃႉႁၢၼ် 18 ၵေႃႉၼႆႉတႄႉၵေႃႈ ၸိူဝ်းၶဝ်ထုၵ်ႇၺႃးတီႉယွပ်းၵုမ်းတူဝ် မိူဝ်ႈပဵၼ်ပၢင်ပိုတ်းတိုၵ်းၵၼ် ပွၵ်ႈဢွၼ်တၢင်းတီႈပူၼ်ႉမႃး မိူဝ်ႈၽွင်းလိူၼ်ထူၼ်ႈ 7 ၼၼ်ႉ ႁဵတ်းၼႆၶႃႈ။ လွင်ႈၼႆႉၵေႃႈ ပဵၼ်လွင်ႈတီႈဢၼ်ၾၢႆႇၶႅမ်ႇပူဝ်းတီးယႃးၶဝ် ႁဵၵ်ႈႁွင်ႉၼၼ်ႉၼႃႇၼေႃႈ ႁဵၵ်ႈႁွင်ႉဝႃႈ ႁႂ်ႈပွႆႇပၼ်ၵေႃႉသိုၵ်းၶဝ်ပွၵ်ႈၶိုၼ်းမိူင်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽွင်းလူင်ၾၢႆႇၼွၵ်ႈမိူင်းၶွင်ထႆး လႄႈ တၢင်းၽွင်းလူင်ၾၢႆႇၼွၵ်ႈမိူင်းၶႅမ်ႇပူဝ်းတီးယႃးၶႃႈ ၵေႃႈမီးၶပ်ႉမၢႆ ႁူပ်ႉထူပ်းဢုပ်ႇဢူဝ်းၵၼ် တီႈမိူင်းၶႄႇ တီႈယူႇၼၢၼ်ႇၶႃႈၼေႃႈ။ ၼႆႉၵေႃႈ တေမီးဢၼ်ပဵၼ်ၽွင်းလူင်ၾၢႆႇၼွၵ်ႈမိူင်းၶွင်ၶႄႇ ယူႇၼႂ်းၵႄႈၵၢင်သေၵေႃႈ ဢုပ်ႇဢူဝ်း တေလႆႈဝႃႈ သၢမ်ပႃႈသၢမ်ၾၢႆႇ ဢုပ်ႇဢူဝ်းၵၼ် ၼင်ႇႁိုဝ် သမ်ႉပေႃးတေၸၢင်ႈမီးမႃး လွင်ႈၵိုတ်းတိုၵ်း ယိုၼ်းယၢဝ်း ႁႄႉၵေႃႈ မီးလွင်ႈမၼ်ႈၸႂ်ဝႃႈ လွင်ႈပိုၼ်ၽၢဝ်ႇၵိုတ်းတိုၵ်းၼႆႉ မၼ်းတေယမ်တႄႉ ပေႃးယဝ်ႉၵေႃႈ တေၸၢင်ႈမီးမႃး လွင်ႈတီႈဝႃႈ ၵိုတ်းတိုၵ်းၵၼ်တႄႉၵႂႃႇ ၼင်ႇႁိုဝ် တင်းသွင်ပႃႈသွင်ၾၢႆႇသွင်မိူင်းၼၼ်ႉ သမ်ႉပေႃးတေၸၢင်ႈမီးလွင်ႈငမ်းယဵၼ်ၵႂႃႇ မိူဝ်းၼႃႈၼၼ်ႉ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆႉ တၢင်းၾၢႆႇၽွင်းလူင်ၾၢႆႇၼွၵ်ႈမိူင်းၶွင်ၶႅမ်ႇပူဝ်းတီးယႃးၵေႃႈ လၢတ်ႈဝႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်တီႈဢၼ်ၶႄႇယူႇၼႂ်းၵႄႈၵၢင်သေၵေႃႈ ၶပ်းၶိုင်ႁႂ်ႈမီးမႃးလွင်ႈပၢင်ဢုပ်ႇဢူဝ်း ၼႂ်းပွၵ်ႈၵမ်းၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ ၼႄႇ ၶူဝ်းၶွင်ၼႆႉၵေႃႈ မႃးထိုင်ယဝ်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈၽၢဝ်ႇဝႃႈတေၸွႆႈၼႆ ၶူဝ်းၶွင်ၵေႃႈ ႁွတ်ႈထိုင်မႃးၵမ်းလဵဝ်ၶႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ႁိူဝ်းမိၼ် ၶျၢႆးၼႃး ၶႃႇၵူဝ်ႇၶႃႈ ပဵၼ်ႁိူဝ်းမိၼ် Boeing 747 4FTF ၶႃႈ လုၵ်ႉတီႈၵႂၢင်းႁိူဝ်းမိၼ် ၶျဵင်းႁၢႆႉ ၽူႇတူင်းၼႆႉၼေႃႈ ႁႅဝ်ၵေႃႈမႃးတီႈၽၼူမ်းပဵၼ်း မိူင်းၶႅမ်ႇပူဝ်းတီးယႃးၶႃႈ။ မႃးထိုင်မိူဝ်ႈၶိင်ႇၶၢဝ်းယၢမ်း 12 မူင်းၵၢင်ဝၼ်း ႁဵတ်းၸိူင်ႉၼႆဢေႃႈ။ ၶူဝ်းၶွင်ဢၼ်ႁွတ်ႈမႃးထိုင်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵေႃႈတေမီးတၢင်းၵိၼ်တၢင်းယမ်ႉ တဵၼ်ႉပိူဝ်ႈတႃႇတေႁဵတ်းသုမ်ႉႁဵတ်းသွင်းၼႃႇ တၢင်းၵႂၢမ်းတႆးႁဝ်းတေႁွင်ႉဝႃႈၸိူင်ႉႁိုဝ် ဢၼ်ပဵၼ်ၽႃႈၵေႃႇ တီႈဢၼ်ပဵၼ်ၽႃႈၵေႃႇၽႃႈယၢင် ပိူၼ်ႈဢဝ်မႃးႁဵတ်းပဵၼ်သုမ်ႉႁဵတ်းသွင်း တီႈယူႇတီႈၼွၼ်း ႁဵတ်းၸိူင်ႉၼႆၼႆႉၶႃႈၼႃႇ။ ၶူဝ်းၶွင်ၸိူဝ်းၼႆႉၵေႃႈ သူင်ႇမွပ်ႈဢၢပ်ႈပၼ်ၵူၼ်းပၢႆႈၽေးၼႆႉၶႃႈ။ မိူဝ်ႈလဵဝ်တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ ၵူၼ်းပၢႆႈၽေးၵေႃႈတေမီးယူႇမွၵ်ႈ 600,000 ပၢႆ ၸိူဝ်းၼႆႉၼႆဢေႃႈ။ ၼႂ်းၼၼ်ႉၵေႃႈတေမီးပႃးၽႃႈႁူမ်ႇၶူဝ်းၼွၼ်းလႄႈၸိူဝ်းၼႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ War Forum ဢွၵ်ႇဝႆႉၼႆၶႃႈ။ လၢႆလၢႆၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈဝႃႈ ဝႆးၼႃႇၼေႃႈ ၶူဝ်းၶွင်ၼႆႉမႃးၵမ်းလဵဝ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းတၢင်းၾၢႆႇဢမေႇရိၵၢၼ်ႇဢိတ်းၼိုင်ႈၼႆၶႃႈဢေႃႈ။ တၢင်းၾၢႆႇၸွမ်ၸိုင်ႈ တေႃးၼႄႇထရမ်ႉၶႃႈ ၵေႃႈလႆႈ တႅမ်ႈတၢင်ႇ ယိၼ်းလီႁူမ်ၸူမ်းၸွမ်း တီႈဢၼ်ထႆးလႄႈတင်းၶႅမ်ႇပူဝ်းတီးယႃး ၵိုတ်းတိုၵ်းၵၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ၼႆႉ ၸွမ်ၸိုင်ႈ တေႃႇၼႄႇထရမ်ႉၶႃႈ ၽူႈၼမ်းဢမေႇရိၵၼ်ႇၼႆႉၵေႃႈ လႆႈမႃးတႅမ်ႈတၢင်ႇ ၶေႃႈၵႂၢမ်းတၢင်းသိုဝ်ႇတူင်ႇၵူၼ်းၼေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ထႆးလႄႈတင်းၶႅမ်ႇပူဝ်းတီးယႃး ပိုၼ်ၽၢဝ်ႇၵိုတ်းတိုၵ်းၵၼ်ၼႆႉၼႆ ပဵၼ်ဢၼ်ယိၼ်းလီႁူမ်ၸူမ်းၸွမ်းၼႆၶႃႈ။ ပေႃးယဝ်ႉၵေႃႈ ယိၼ်းလီၼႃႇၼႃႇ တီႈၽူႈၼမ်းသွင်ၸိုင်ႈမိူင်း တင်းသွင်ပႃႈသွင်ၾၢႆႇၼႆႉ ဢုပ်ႇဢူဝ်းၵၼ်သေၵေႃႈ ထိုင်တီႈပေႃးၵိုတ်းတိုၵ်းၵၼ်လႆႈ ၼင်ႇဝႆးဝႆးၽႆးၽႆး ၸိူင်ႉၼင်ႇၼႆၼႆၶႃႈ။ ပေႃးယဝ်ႉၵေႃႈ လၢတ်ႈပႃးထႅင်ႈဝႃႈ ယူႇတီႈဢမေႇရိၵၼ်ႇၼႆႉၵေႃႈ ယိၼ်းလီတီႈတေပၼ်လွင်ႈတၢင်းၸွႆႈထႅမ် ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ လၢတ်ႈထႅင်ႈဝႃႈ ဢမေႇရိၵၼ်ႇၼၼ်ႉၼႆၶႃႈၼေႃႈ ဢၼ်ပဵၼ်ၽူႈၼမ်းၵၢပ်ႈပၢၼ်မိူဝ်ႈလဵဝ်ၶႃႈၼေႃႈ ၶၢဝ်းတၢင်း 11 လိူၼ်တီႈပူၼ်ႉမႃးၼၼ်ႉၼႆၵေႃႈ လႆႈမီးလွင်ႈၸွႆႈဢုပ်ႇၸွႆႈဢူဝ်းသေၵေႃႈ ႁဵတ်းႁႂ်ႈပၢင်တိုၵ်းၼႆႉ ၵိုတ်းၵႂႃႇၼႆႉ မီးထိုင် ပႅတ်ႇပွၵ်ႈပႅတ်ႇၵမ်းယဝ်ႉ ဝႃႈႁဵတ်းၼႆၶႃႈ။ ၶေႃႈမုၼ်းၼႆႉတႄႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းသၢမ်တွၼ်ႈၼႆၶႃႈ မႃးပိုၼ်ၽႄႈပၼ်ပီႈၼွင်ႉၶႃႈ ၼႂ်းတွၼ်ႈၼႆႉၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇ ဝႃႈၼႆၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးလွၼ်ႉမွၼ်းၵႂၢမ်းပွတ်းတွၼ်ႈတွၼ်ႈၼိုင်ႈ ၶႂ်ႈယွၼ်းမႃးၾၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉဝႃႈ သင်ဝႃႈ ဢႃႇယုဢသၢၵ်ႈၵူၼ်းႁဝ်းၶႃႈၼႆႉ ၽတ်ႉၽဵင်ႇထိုင် 72 ပီ ပေႃးဝႃႈၼႆၸိုင်ၼႆ သင်ဝႃႈ ဢႃႇယုႁဝ်းၶႃႈ 35 ပီယဝ်ႉၼႆ ပွင်ႇဝႃႈ ႁဝ်းၶႃႈၸႂ်ႉတိုဝ်း ၽဝၸၢတ်ႈပၢၼ်မႃးၼႆႉ ၶိုင်ႈၼိုင်ႈယဝ်ႉၼႆၶႃႈ။ ဢၼ်လႂ်တီႈဢမ်ႇလီတေႃႇပၢႆးၸႂ်ႁဝ်း ဢၼ်လႂ်တီႈဢမ်ႇလီတေႃႇပၢႆးယူႇလီႁဝ်းၶႃႈၼၼ်ႉ ႁဝ်းၶႃႈၵိုင်ႇလီလႆႈၵိုတ်းလႆႈယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်း ဢႃႇယုဢသၢၵ်ႈၵူၼ်းႁဝ်းၶႃႈၼႆႉ တီႈၼိုင်ႈလႄႈတီႈၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ ပၢၼ်ၼိုင်ႈလႄႈပၢၼ်ၼိုင်ႈ ဢမ်ႇမိူၼ်ၵၼ်ၼႆၶႃႈၼေႃႈ။ ပေႃးႁဝ်းမႃးတူၺ်းတီႈၼႂ်းမိူင်းၸပၢၼ်ႇၼႆႉသမ်ႉ မိူဝ်ႈလဵဝ် ၵူၼ်းဢၼ်ဢႃႇယုဢသၢၵ်ႈယူႇလႆႈထိုင် 100 ပီလႄႈ ၸိူဝ်းၼႆႉၵေႃႈ တိုၼ်းၼမ်မႃးယဝ်ႉၼေႃႈ။ မၢင်ၵေႃႉ ဢႃႇယု 70 ပၢႆၼႆႉ ယင်းတိုၵ်ႉၵႅၼ်ႇၶႅင်ႁႅင်းၵိုမ်းယူႇ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ ဢၼ်ၼႆႉတႄႉၵေႃႈ ၾၢႆႇပၢႆးယူႇလီၶဝ် ပိူၼ်ႈဝႃႈ ၽတ်ႉၽဵင်ႇၶႃႈၵႂႃႇၼေႃႈ ၽတ်ႉၽတ်ႉၽဵင်ႇၽဵင်ႇၼႆႉ ၵူၼ်းႁဝ်းၶႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးဝႃႈယူႇလႆႈထိုင် 70 ပၢႆၵေႃႈ သွၼ်ႇဝႃႈ ၵၢမ်ႇလီယဝ်ႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပီႈၼွင်ႉၶႃႈလူး ပဵၼ်ႁိုဝ်ပဵၼ်ႁႃၽွင်ႈၼႆၶႃႈၼေႃႈ။ လႆႈၵႃႈႁိုဝ်ၵႃႈႁႃၵၼ်ယဝ်ႉၼႆၶႃႈၼေႃႈ။ ၼႆႉတႄႉၵေႃႈ ယဝ်ႉယွၵ်ႇလဵၼ်ႈၼႆၶႃႈၼေႃႈ။ ဢႃႇယုဢသၢၵ်ႈၵူၼ်းႁဝ်းၵေႃႈ တေလႆႈဝႃႈ ၽိူမ်ႉမႃးတိၵ်းတိၵ်းၶႃႈၼေႃႈ။ ၵႄႇထဝ်ႈ ၵႄႇထဝ်ႈမႃးတိၵ်းတိၵ်းယဝ်ႉၼႆၶႃႈ။ ဢၼ်ၼႆႉပဵၼ်လွင်ႈတႄႉ တီႈႁဝ်းၶႃႈဝႄႈ ဢမ်ႇလွတ်ႈလႆႈၼႆၶႃႈၼေႃႈ။ ပီ ဢႃႇယင်းဢဝ် သူင်ႇသင်ႇပီၵဝ်ႇ ႁပ်ႉတွၼ်ႈပီမႂ်ႇ ပီၼိုင်ႈယဝ်ႉပီၼိုင်ႈ ပူၼ်ႉၵႂႃႇ ပူၼ်ႉၵႂႃႇၼေႃႈ ပၼ်ႇၵႂႃႇပၼ်ႇမႃးၼႆ။ ၵူၺ်းၵႃႈ ဢၼ်လႅၵ်ႈလၢႆႈတႄႉၵေႃႈ ဢႃႇယုႁဝ်းၼႆႉၶႃႈ ၵႄႇမႃးတိၵ်းတိၵ်းယဝ်ႉၼႆၶႃႈၼေႃႈ။ ၵႄႇမႃးတိၵ်းတိၵ်းယဝ်ႉ ၼိူဝ်ႉၼင်ၵေႃႈ ၶဵဝ်မႃးတိၵ်းတိၵ်းယဝ်ႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။